ၶႃႈ မင်ႇၵလႃႇဝႃႇသျိၼ်ႈ သႅင်လၢဝ်ၼုၼ်းဝႃႇသျိၼ်ႈ။ တီႈၼႆႈၸဝ်ႈတေႃႈ တီႈတူဝ်ၽႅတ်ႈသဵင်လင်ၼႃႈၽႅတ်ႈ ယႄႈ စတုတ်ႉထမျဝ်ႉ သၵ်းလူင် ဢဵၼ် တိၼ်ပႆမႃး ၽိတ်ႈပႃႇလႄႈသျိၼ်ႈ။ ဢဵၼ်ၵႃႈၸဝ်ႈတေႃႈ တီႈ ဢ ၼႄႉ ဢေ တၢင်ႇၼႄႉ ၼ ၽႅတ်ႈၼႄႉ ပွင်းပီးမႃး ဢ ဢေ တၢင်ႇ ၼ ၽႅတ်ႈ ဢဵၼ် ဢတၢင်ႇယႃႉလႃႇပႃႇလႄႈသျိၼ်ႈ။ ဢ ဢေ တၢင်ႇ ၼ ၽႅတ်ႈ ဢဵၼ် ဢ ဢေ တၢင်ႇ ၼ ၽႅတ်ႈ ဢဵၼ် ဢ ဢေ တၢင်ႇ ၼ ၽႅတ်ႈ ယၵ်း ဢဵၼ်ႇ ဢ ဢေ တၢင်ႇ ၼ ၽႅတ်ႈ ယၵ်းၸမ်ႈ ဢဵၼ်ႈ ဢ ဢေ တၢင်ႇ ၼ ၽႅတ်ႈ ၸမ်ႈၼႃႈ ဢဵၼ်း ဢ ဢေ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ဢဵၼ်ႉ ဢ ဢေ တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ဢဵၼ်ႊ။ ဢဵၼ် ဢဵၼ်ႇ ဢဵၼ်ႈ ဢဵၼ်း ဢဵၼ်ႉ ဢဵၼ်ႊ။ ယ ဢေ တၢင်ႇ ၼ ၽႅတ်ႈ ယဵၼ် ၶ ဢေ တၢင်ႇ ၼ ၽႅတ်ႈ ယၵ်း ၶဵၼ်ႇ မ ဢေ တၢင်ႇ ၼ ၽႅတ်ႈ ယၵ်းၸမ်ႈ မဵၼ်ႈ ၸ ဢေ တၢင်ႇ ၼ ၽႅတ်ႈ ၸမ်ႈၼႃႈ ၸဵၼ်း လ ဢေ တၢင်ႇ ၼ ၽႅတ်ႈ ၸမ်ႈတႂ်ႈ လဵၼ်ႉ ပ ဢေ တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ပဵၼ်ႊ။ ယဵၼ် ၶဵၼ်ႇ မဵၼ်ႈ ၸဵၼ်း လဵၼ်ႉ ပဵၼ်ႊ။ ယ ဢေ တၢင်ႇ ၼ ၽႅတ်ႈ ယဵၼ် ယ ဢေ တၢင်ႇ ၼ ၽႅတ်ႈ ယဵၼ် ယဵၼ် ယဵၼ်ႇ ပ ဢေ တၢင်ႇ ၼ ၽႅတ်ႈ ပဵၼ် ၶ ဢေ တၢင်ႇ ၼ ၽႅတ်ႈ ၶဵၼ် ပဵၼ် ၶဵၼ်ႇ ယဵၼ် ယဵၼ်ႇ သူရႃႇၵႃႈ ဢေး တွႃႇရႃႇ ပေႃးၼေႃႈ တၶူႈၶူႈ ယဵၼ် ဢေး တွႃႇရႃႇ ၽိတ်ႈၽိတ်ႈ ယဵၼ် လူး တူင်ႇပႃႇလႆႈသျိၼ်ႈ။ ယဵၼ် တလူင်းတႄႉလႄႈ တူင်ႇလူး ယႃႇပႃႇလႆႈသျိၼ်ႈ ၼလူင်းလႄႈ ယႃႇပႃႇလႆႈသျိၼ်ႈ။ ၼေႃႈ တၶူႈ ယဵၼ် ၸဝ်ႈတေႃႈ ယဵၼ် ယဵၼ် ၸဝ်ႈတေႃႈ ပႆႇလူဝ်ႇလႆႈသူတေႃႈ လူတႄႉယဝ်ႉမႃး သူလူဝ်ႇသျိၼ်ႈ ဢယဵၼ် ငဵင်ႇၼႆႉ ပေႃးၼေႃႈ တူဝ်ၶတ်းတီႈတီႈ ၼႆႉၼႆႉ ပႆႇသၵႃႇလႆႈ တဵၵ်းမႃးပျေႃႇ ပႃးမႃး တဵၵ်းမႃးလူၵ်ႈ ၵူႈသူလူဝ်ႇသျိၼ်ႈ ယဵၼ် ယဵၼ် တူဝ်ဢယဵၼ် ငဵင်ႇ ယဵၼ် ငဵင်ႇၼႆႉ ပေႃး ယဵၼ်ၼႆႉ လူဝ်ႇလႆႈ တူင်ႇပျေႃႇပႃႇလႆႈသျိၼ်ႈ။ ပဵၼ်ၶဵၼ်ၸဝ်ႈတေႃႈ ယၢၼ်ႇတူႇၽိတ်ႉတွႃႇရႃႇလူး တဵၵ်းပႆႇယႃႇပႃႇလႆႈသျိၼ်ႈ။ ၵႄႈဝႃႈသျိၼ်ႈ သျႄးသႃႇ ပေႉၶျိတ်ႉတူမျႃႉ တူၺ်း like and share လုပ်ပေးပါအောင်နော်။ မႂ်ႇသုင်ၶႃႈ။